ၸဝ်ႈၶူးမႃးယႃႇၸိၵ်ႈ ၸဝ်ႈၶူးလူင်တၢင်ႇ သွၼ်ၼႃႇ ၸဝ်ႈသင်ႇၶႃႇ လႄႈ ယေႃးၵီႇ တင်းသဵင်ႈ ယၢမ်းလဵဝ် ၶၢဝ်းယၢမ်း 4 မူင်း ပၢႆ 9 မိၼိတ်ႉ ပဵၼ်ဝၼ်းထီႉ 5 လိူၼ်ၾႅပ်ႉဝႃႇရီႇ ပီသႃႇသၼႃႇ 2569 ပဵၼ်ဝၼ်း လိူၼ် 3 လွင်ႈ 4 ၶမ်ႈ ႁူဝ်ၶေႃႈထမ်းတြႃး လႆႈလၢတ်ႈၵႂႃႇ မိူဝ်ႈၼႆႉ ပွင်ႇဝႃႈ ဢဝိၸ်ႉၸႃႇ ဢဝိၸ်ႉၸႃႇ ပွင်ႇဝႃႈ ဢမ်ႇႁူႉၸႅင်ႈလႅင်း ဢမ်ႇႁူႉၸႅင်ႈလႅင်း ဢမ်ႇႁူႉတႄႉ ဢမ်ႇႁူႉသၸ်ႉၸႃႇ သီႇပိူင်။ ႁႂ်ႈဢွၼ်ၵၼ်တွင်းဝႆႉ မၼ်းၸိူဝ်းဢၼ် ပႆႇယၢမ်ႈႁူႉယၢမ်ႈငိၼ်း ပဵၼ်ဢွၼ်ၵၼ်တွင်းဝႆႉ။ ၸိူဝ်းယၢမ်ႈႁူႉယၢမ်ႈငိၼ်းယဝ်ႉၼႆၵေႃႈ မႃးတွင်းၶိုၼ်းၵႂႃႇလီလီ။ ၵွပ်ႈဝႃႈ သၸ်ႉၸႃႇသီႇပႃးၼႆႉ ပဵၼ်ထမ်းတြႃး ဢၼ်ၸိုဝ်ႈ ဢၼ်မၢၼ်ႇမႅၼ်ႈ ဢၼ်ၽြႃးပဵၼ်ၸဝ်ႈလႆႈ ၸႅင်ႈၼႄ ဢၼ်ထမ်းပဵၼ်ၽြႃးမႃး။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ယွၼ်ႉပိူဝ်ႈဢမ်ႇႁူႉၸႅင်ႈလႅင်း သၸ်ႉၸႃႇသီႇပိူင် ၵဝ်ၽြႃးလႄႈ သူၸဝ်ႈတင်းလၢႆ လႆႈပၼ်ႇ လႄႇၵႂႃႇလႄႇမႃး ဢႅဝ်ႇၵႂႃႇဢႅဝ်ႇမႃး ပဵၼ်ၶၢဝ်းယၢမ်း ႁိုင်ၼၢၼ်းတႄႉတႄႉ ပဵၼ်ၶၢဝ်းယၢမ်း ႁိုင်ၼၢၼ်းမွၵ်ႈၼႆႉ။ သမ်ႉသိုပ်ႇႁေႃးဝႃႈထႅင်ႈဝႃႈ ယွၼ်ႉပိူဝ်ႈႁူႉႁၼ်ၸႅင်ႈလႅင်း ၼႂ်းသၸ်ႉၸႃႇသီႇပိူင်လႄႈ ႁဝ်းတင်းလၢႆ လႆႈထွၼ်ဢွၵ်ႇပႅတ်ႈ ၽဝၼႄႇတိ ၽဝၼႄႇတိ ဢၼ်ပဵၼ် ငဝ်ႈႁၢၵ်ႈ ႁဵတ်းႁႂ်ႈ ပၼ်ႇၵႂႃႇပၼ်ႇမႃး ၵိူတ်ႇၵိူတ်ႇတၢႆတၢႆ တၢႆတၢႆၵိူတ်ႇၵိူတ်ႇ လႄႈ ယၢမ်းလဵဝ် ၽဝ တီႈတၢႆၵိူတ်ႇၼၼ်ႉ ဢမ်ႇမီးထႅင်ႈယဝ်ႉ။ ၵွပ်ႈပိူဝ်ႈလႆႈထွၼ်ပႅတ်ႈႁၢၵ်ႈမၼ်းယဝ်ႉ။ ၵွပ်ႈပိူဝ်ႈၼႆ ႁဝ်းမႃးၽိုၵ်း ၵျၢင်ႉၵမ် ၽိုၵ်းၽႄႈတိူၼ်းပိၺ်ႇၺႃႇ တွၼ်ႈတႃႇႁႂ်ႈႁူႉ ၸႅင်ႈလႅင်းၼႂ်း သၸ်ႉၸႃႇသီႇပိူင်။ ႁႂ်ႈႁၼ်ထမ်းတြႃး၊ ၵွပ်ႈပိူဝ်ႈၶႂ်ႈႁၼ်ထမ်းတြႃးလႄႈ ၸင်ႇဢွၼ်ၵၼ်မႃးၶတ်းၸႂ် ၼင်ႈၽိုၵ်း ပိၺ်ႇၺႃႇ ႁႂ်ႈမၼ်းလႅမ် ႁႂ်ႈမၼ်းၽၢႆ ႁႂ်ႈမၼ်း ၸႅင်ႈၶိုၼ်ႈမႃး။ ဢဝိၸ်ႉၸႃႇ ပွင်ႇဝႃႈ ဢမ်ႇႁူႉ ၼႂ်းသၸ်ႉၸႃႇသီႇပိူင်။ သၸ်ႉၸႃႇသီႇပိူင်ၸမ်ႉ ၼိုင်ႈၼႆႉပဵၼ်တုၵ်ႉၶ၊ သွင်ပဵၼ်သမုတယ၊ သၢမ်ပဵၼ်ၼိရေႃးထ၊ သီႇပဵၼ်မၵ်ႉၵ။ တွင်းဝႆႉ သေမႃးမၼ်း သေမႄႈ ယၢင်ႇယိၼ်းၼႆႉၵေႃႈ တွင်းဝႆႉ။ တုၵ်ႉၶ သမုတယ ၼိရေႃးထ မၵ်ႉၵ။ ဢၼ်တႄႉတႄႉမၼ်းၼႆႉဝႃႈ တုၵ်ႉၶ ဢရိယသၸ်ႉၸႃႇ၊ သမုတယ ဢရိယသၸ်ႉၸႃႇ၊ တုၵ်ႉၶ သမုတယ ဢရိယသၸ်ႉၸႃႇ၊ တုၵ်ႉၶ ၼိရေႃးထ သၸ်ႉၸႃႇ လႄႈ တုၵ်ႉၶ ၼိရေႃးထ ၶႃႇမိၼီႇ ပတိပတႃႇ ဢရိယသၸ်ႉၸႃႇ။ ႁဝ်းတွင်းငၢႆႈငၢႆႈ ႁဝ်းတွင်းငၢႆႈငၢႆႈၵေႃႈ လႆႈယဝ်ႉ။ တုၵ်ႉၶ သမုတယ ၼိရေႃးထ မၵ်ႉၵ တွင်းပွတ်းပွတ်းၼႃႇ။ တုၵ်ႉၶ သမုတယ ၼိရေႃးထ မၵ်ႉၵ။ တုၵ်ႉၶၼႆႉ ပွင်ႇယဝ်ႉ၊ သမုတယ ပွင်ႇဝႃႈ ႁဵတ်ႇငဝ်ႈႁၢၵ်ႈ ဢၼ်ႁဵတ်းႁႂ်ႈတုၵ်ႉၶၼႆႉ ဝႃႈသမုတယ။ ၼိရေႃးထ ပွင်ႇဝႃႈ ႁဵတ်ႇငဝ်ႈႁၢၵ်ႈ ဢၼ်ႁဵတ်းႁႂ်ႈတုၵ်ႉၶၼၼ်ႉ လပ်းမူတ်းၵႂႃႇ။ ဢၼ်ၼၼ်ႉ တုၵ်ႉၶလပ်းမူတ်းၸဵင်ႇႁၢႆ ပွင်ႇဝႃႈ ၼိရေႃးထ။ မၵ်ႉၵ မၵ်ႉၵၼႆႉ ပဵၼ်တၢင်း ပဵၼ်ၶေႃႈၽိုၵ်း ပဵၼ်ၶေႃႈပတိပတ်ႉ ပဵၼ်ၶေႃႈပတိပတ်ႉ ပဵၼ်သဵၼ်ႈတၢင်းသၢႆၵၢင် ၼႆႉ ႁွင်ႉဝႃႈ ဢရိယမၵ်ႉဢင်ႇၵႃႇပႅတ်ႇပိူင်။ ဢရိယမၵ်ႉဢင်ႇၵႃႇပႅတ်ႇပိူင် ပဵၼ်သဵၼ်ႈတၢင်းသၢႆၵၢင် ပဵၼ်သဵၼ်ႈတၢင်းဢွၵ်ႇပူၼ်ႉမူၼ်ႉလွတ်ႈတၢင်းတုၵ်ႉၶ ပဵၼ်သဵၼ်ႈတၢင်းၵႂႃႇသူႇၼိပ်ႉပၢၼ်ႇ။ ၵွပ်ႈပိူဝ်ႈႁူႉသၸ်ႉၸႃႇသီႇပိူင်ၼႆႉ သင် တၢႆတၢႆၵိူတ်ႇၵိူတ်ႇ ၼင်ႇႁိုဝ်တေႁူႉသၸ်ႉၸႃႇသီႇပိူင် ပူၼ်ႉလွတ်ႈတၢႆၵိူတ်ႇ ဢမ်ႇတၢႆဢမ်ႇၵိူတ်ႇလႅင်းၼၼ်ႉၼႆႉ ႁဝ်းမႃးၽိုၵ်းၵၼ် ႁဵၼ်းႁူႉၵၼ် လႄႈၵေႃႈ ၸႅင်ႈလႅင်းၶိုၼ်ႈမႃးၼႂ်းဢူၵ်းၼႂ်းၸႂ် ႁၼ်ထမ်းတြႃး မႃး ၵိူတ်ႇၶိုၼ်ႈမႃး ၽူဝ်ႇၵိူတ်ႇၶိုၼ်ႈမႃး ၼိပ်ႉပၢၼ်ႇၵိူတ်ႇၶိုၼ်ႈမႃးၼႆႉ ႁႂ်ႈဢဝ်ဢဝိၸ်ႉၸႃႇမၼ်းႁၢႆပႅတ်ႈ ၵႂႃႇလွႆးလွႆး။ ပေႃးမႃးထဵဝ်ၼႆႉ လၢတ်ႈၶေႃႈဝႆႉဝႃႈ ဢဝိၸ်ႉၸႃႇ ပွင်ႇဝႃႈ ဢၼ်ၸိုဝ်ႈဢမ်ႇႁူႉ ဢၼ်မီးဢမ်ႇႁၼ်၊ ဢၼ်ၸိုဝ်ႈဢဝ်ႁဵတ်းဢၼ်ၽိတ်းသေ တိုဝ်းၵမ်၊ ဢၼ်မီးသမ်ႉဢဝ်ႁဵတ်းဢၼ်ၽိတ်း ဢဝ်ႁဵတ်းဢၼ်ၸိုဝ်ႈသေ တိုဝ်းၵမ်။ ဢၼ်ၽိတ်း ဢဝ်ႁဵတ်းဢၼ်ၸိုဝ်ႈသေ တိုဝ်းၵမ်၊ ဢၼ်ၸိုဝ်ႈ ဢဝ်ႁဵတ်းဢၼ်ၽိတ်းသေ တိုဝ်းၵမ်။ ဢၼ်ၸိုဝ်ႈဢမ်ႇႁူႉ ဢၼ်ၸိုဝ်ႈဢမ်ႇႁူႉၼၼ်ႉ ပဵၼ်သၸ်ႉၸႃႇသီႇပိူင် ဢမ်ႇႁူႉ ဢေႃႈ ဢဝိၸ်ႉၸႃႇ ဢၼ်ၸိုဝ်ႈဢမ်ႇႁူႉ သၸ်ႉၸႃႇသီႇပိူင် လႄႈ ဢၼတ်ႉတႃႇ ပဵၼ်ၸိုဝ်ႈဢမ်ႇႁူႉ ဢၼ်မီးဢမ်ႇႁၼ် ဢၼ်မီးသမ်ႉပဵၼ်သင်ၼႆ ပဵၼ်ရုပ်ႈ မၼ်းပဵၼ်ၸိတ်ႉတ သဵၵ်ႈ ၸဵတ်းၼိပ်ႉပၢၼ်ႇ မၢင်ၵေႃႉၵေႃႈဝႃႈ မၢင်ပွၵ်ႈၵေႃႈဝႃႈ ၸဵတ်းၸိတ်ႉတ သေတသိၵ်ႈ ရုပ်ႈၼိပ်ႉပၢၼ်ႇ ပၼ်ႇ ပၼ်ႇ ဢၼ်မီးၼႂ်းၼိပ်ႉပၢၼ်ႇ။ ဢမ်ႇႁၼ် ၶွင်ဢဝိၸ်ႉၸႃႇ ဢၼ်မီးပဵၼ်ၼိပ်ႉပၢၼ်ႇ ဢမ်ႇႁၼ်။ လႄႈၵေႃႈ ပိူဝ်ႈဢဝိၸ်ႉၸႃႇၼႆႉလႄႈ ပဵၼ်ငဝ်ႈႁၢၵ်ႈလူင်မၼ်းသေ ႁဵတ်းႁႂ်ႈႁဝ်း ပၼ်ႇၵႂႃႇပၼ်ႇမႃး မဝ်းၵႂႃႇမဝ်းမႃး လူင်လိုမ်း လူင်လူႉလိုမ်းၶိင်း ပူၼ်ႉတၢင်းတုၵ်ႉၶလႆႈ။ ၼင်ႇႁိုဝ်တေပူၼ်ႉတၢင်းတုၵ်ႉၶၼၼ်ႉ သမ်ႉတေလႆႈဢဝ်ဢဝိၸ်ႉၸႃႇဢွၵ်ႇပႅတ်ႈ လႆႈထွႆ ထွၼ်ဢဝိၸ်ႉၸႃႇ လႆႈထွၼ်ဢဝိၸ်ႉၸႃႇဢွၵ်ႇပႅတ်ႈ သမ်ႉတေလႆႈဢဝ်သင်မႃးၼႆႉ ဢဝ်ဝိၸ်ႉၸႃႇ ဝိၸ်ႉၸႃႇၼႆႉပဵၼ်ပိင်ႇၺႃႇ ဢၼ်ၼၼ်ႉပၺ်ႇၺႃႇ ဢၼ်ၼၼ်ႉမႃးၽိုၵ်းၵူႈဝၼ်း ၵူႈဝၼ်းၼၼ်ႉပဵၼ်ဝိၸ်ႉၸႃႇ ပဵၼ်ပိင်ႇၺႃႇ တွၼ်ႈတႃႇတေထွၼ်ပႅတ်ႈဢဝိၸ်ႉၸႃႇ လွင်ႈဢမ်ႇႁူႉ လွင်ႈဢမ်ႇသိုဝ်ႈဢမ်ႇႁူႉ ဢၼ်မီးဢမ်ႇႁၼ်ၼၼ်ႉယဝ်ႉ။ မႃးၽိုၵ်းပဵၼ်ၽူႈမီးပိင်ႇၺႃႇ ပဵၼ်ၽူႈမီးဝိၸ်ႉၸႃႇ ၼႂ်းတူဝ်ႁဝ်း မၼ်းၵေႃႈမႃးၽိုၵ်းပဵၼ်ၽူႈမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ဢၼ်လဵဝ်ၵၼ်ဝႆႉ ဝိၸ်ႉၸႃႇ ပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ဢၼ်လဵဝ်ၵၼ်ဝႆႉ။ ၸင်ႇဝႃႈႁဝ်းမႃး ၽိုၵ်းႁၼ်တုၵ်ႉၶ ၽိုၵ်းႁူႉတုၵ်ႉၶ ၽိုၵ်းႁူႉႁၼ် ငဝ်ႈႁၢၵ်ႈတုၵ်ႉၶ ၽိုၵ်းပွင်ႇၸႂ်ဝႃႈ ၼိရေႃးထၼႆႉ ပဵၼ်ၸိူင်ႉၼႆ ပဵၼ်ၼိပ်ႉပၢၼ်ႇ ပဵၼ်တီႈၵတ်းယဵၼ် ပဵၼ်တီႈတုၵ်ႉၶ လွတ်ႈမူတ်းႁၢႆ မႃးၽိုၵ်းႁူႉႁၼ်ၼၼ်ႉ ပွင်ႇၸႂ်ၸိူင်ႉၼႆ သမ်ႉမႃးၽိုၵ်းမၵ်ႉ မၵ်ႉဢင်ႇၵႃႇပႅတ်ႇပိူင် မၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ ပဵၼ်သဵၼ်ႈတၢင်း ပဵၼ်ၶေႃႈၽိုၵ်း ပဵၼ်ၶေႃႈၵျၢင်ႉၵမ် ပဵၼ်ၶေႃႈပတိပတ်ႉ ၶွင်ႁဝ်း ၸဝ်ႈပုတ်ႉထၽႃႇသႃႇ ၸိူဝ်းၶႂ်ႈလႆႈ ၸိူဝ်းၶႂ်ႈဝႃႈ မၵ်ႉၽူဝ်ႇၼိပ်ႉပၢၼ်ႇ ၵေႃႈလႆႈ ႁတ်းတွင်းဝႆႉ ဢထိပ်ႉပၢႆႇ ပေႃးၵၢင်ဝၼ်းမႃးၼႆႉ ႁဝ်းလႆႈဢွၼ်ၵၼ်ဝႃႈ ပေႃးလႆႈ တွင်း ပေႃးလႆႈယူႇၼႂ်းဢူၵ်းၼႂ်းၸႂ်ႁဝ်း မၵ်ႉဢင်ႇၵႃႇ ဢရိယမၵ်ႉဢင်ႇၵႃႇ ၶေႃႈထီႉၼိုင်ႈၼႆႉပဵၼ် သမ်ႇမႃႇတိတ်ႉထိ သမ်ႇမႃႇတိတ်ႉထိ ပွင်ႇဝႃႈ ႁၼ်ထုၵ်ႇမႅၼ်ႈၸိုဝ်ႈသႂ် ၵႂၢမ်းထႆးဝႃႈ เห็นถูกต้อง ဢၼ်ၼၼ်ႉ เห็นชอบ ႁၼ်ထုၵ်ႇမႅၼ်ႈၸိုဝ်ႈသႂ် သမ်ႇမႃႇသင်ႇၵပ်ႉပ ဝူၼ်ႉႁူႉထုၵ်ႇမႅၼ်ႈၸိုဝ်ႈသႂ် သမ်ႇမႃႇဝႃႇၸႃႇ သူပ်းၵႂၢမ်းၸိုဝ်ႈသႂ် သူပ်းၵႂၢမ်းထုၵ်ႇမႅၼ်ႈၸိုဝ်ႈသႂ် သမ်ႇမႃႇၵမ်ႇမၼ်ႇတ ၵၢၼ်ငၢၼ်းထုၵ်ႇမႅၼ်ႈၸိုဝ်ႈသႂ် သမ်ႇမႃႇဢႃႇၸီႇဝ လဵင်ႉတူဝ်ၸႂ်ၸိုဝ်ႈသႂ် သမ်ႇမႃႇဝႃႇယႃႇမ မီးတၢင်းၶတ်းၸႂ်သိုဝ်ႈသႂ် သမ်ႇမႃႇသတိ မီးသတိ သိုဝ်ႈသႂ် ထုၵ်ႇမႅၼ်ႈသိုဝ်ႈသႂ် သမ်ႇမႃႇသမႃႇထိ သမ်ႇမႃႇသမႃႇထိ မီးသမႃႇထိ ထုၵ်ႇမႅၼ်ႈသိုဝ်ႈသႂ် သတိ ပွင်ႇဝႃႈ ဢမ်ႇလိုမ်း ဢမ်ႇလူင်လိုမ်း၊ သမႃႇထိ ပွင်ႇဝႃႈ တင်ႈမၼ်ႈ တင်ႈမၼ်ႈ ဢမ်ႇမိူၼ်ထိင်းဝႆႉ။ မႃးဢၢင်ႈၵႃႈပႅတ်ႇပိူင်ၼၼ်ႉ ၽွင်းဝႆႉႁူဝ်ၶေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ဢၼ်ၼႆႉပဵၼ် ၶေႃႈၽိုၵ်း ၶေႃႈၵျၢင်ႉၵမ် ၶေႃႈပတိပတ်ႉၶွင်ႁဝ်း ၵေႃႈလႆႈပႆယၢဝ်းၵႂႃႇၸူးၼိပ်ႉပၢၼ်ႇ။ တုၵ်ႉၶပဵၼ်သင်ၼႆ မၼ်းၵေႃႈလၢတ်ႈမႃးယဝ်ႉ လၢတ်ႈမႃး ၼႂ်းၸဝ်ႈလၢတ်ႈမႃးၵေႃႈ လၢတ်ႈမႃးယဝ်ႉ၊ ႁဝ်းၵေႃႈလႆႈထွမ်ႇလႆႈယိၼ်းမႃးယဝ်ႉ တင်းၼမ်။ ပေႃးဝႃႈ ထွမ်ႇယိၼ်းမႃးယဝ်ႉၼႆ မၼ်းပေႃးတေတွင်းၶိုၼ်း ဢမ်ႇလိုမ်း မီးယူႇၼႂ်းဢူၵ်းၼႂ်းၸႂ်တႃႇသေႇၼၼ်ႉ ၵေႃႈထွမ်ႇၵႂႃႇတိၵ်းတိၵ်း ယႃႇၶၢၼ်ႉထွမ်ႇ။ ၵွပ်ႈပိူဝ်ႈဝႃႈ ၵၢၼ်ထွမ်ႇၼႆႉ ပဵၼ်ပရိယတ်ႉတိ ဢၼ်လၢတ်ႈမႃး ဢၼ်ယၢမ်ႈလၢတ်ႈမႃး ပဵၼ်ပရိယတ်ႉတိ သွၼ် ထွမ်ႇ ထၢမ် ႁဵတ်း ဝူၼ်ႉ ႁူႉ ၽူႈၸဵမ်လႄႈ သွၼ် ထွမ်ႇ ထၢမ် ႁဵတ်း ႁူႉ ႁဵတ်း ဝူၼ်ႉ ႁူႉ ႁဝ်းမႃးၼင်ႈထွမ်ႇၼႆႉ ပဵၼ်ၵၢၼ်သွၼ် ပဵၼ်ၵၢၼ်ႁဵၼ်းႁူႉ။ ပေႃးဢမ်ႇပွင်ႇၸႂ် သမ်ႉထၢမ် ဝၢႆးမႃးၼႆႉ ၵေႃႈလႆႈထၢမ် ထၢမ်ယဝ်ႉ ပွင်ႇၸႂ်ယဝ်ႉ တွင်းဝႆႉ မၼ်းဝူၼ်ႉသွမ်းၼႆ ႁူႉဝႆႉ။ ႁဝ်းမႃးထွမ်ႇ မႃးႁဵၼ်းႁူႉ ယဝ်ႉၼႆ သမ်ႉပတိပတ်ႉ ၽိုၵ်းၵျၢင်ႉၵမ် ၽႄႈတိူဝ်းပိၺ်ႇၺႃႇ ႁႂ်ႈပိၺ်ႇၺႃႇႁဝ်းၶိုၼ်ႈၵႂႃႇတၢင်းၼႃႈ တူဝ်တွၼ်းၵႂႃႇတၢင်းၼႃႈ ၶိုၼ်ႈယႂ်ႇၵႂႃႇတၢင်းၼႃႈ ၼႃႈ။ ၸင်ႇဢွၼ်ၵၼ်ၽိုၵ်းပတိပတ်ႉ ပတိပတ်ႉ တွၼ်ႈတႃႇပတိဝေႇ ပတိဝေႇထၼႆႉ ပဵၼ်ၽွၼ်းမၼ်း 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 ပဵၼ်ၽွၼ်းလီမၼ်း ၽွၼ်းလီဢၼ်ႁဝ်းလႆႈမႃးၽိုၵ်း မႃးပတိပတ်ႉ ပေႃးမၼ်းၵိူတ်ႇၶိုၼ်ႈမႃးၼႆႉ ႁဝ်းၸင်ႇလႆႈၸပ်းဝႆႉၽွၼ်းလီမၼ်း။ မၼ်းၵေႃႈဝႃႈလႄႈ တုၵ်ႉၶၼႆႉၵေႃႈ ႁဝ်းၵေႃႈပွင်ႇၸႂ်ဝႃႈ ၵိူတ်ႇ ထဝ်ႈ ၸဵပ်း တၢႆ ပဵၼ်တၢင်းတုၵ်ႉၶ။ ၵိူတ်ႇ ထဝ်ႈ ၸဵပ်း တၢႆ၊ တၢႆ ယဝ်ႉၵေႃႈၵိူတ်ႇ၊ ၵိူတ်ႇ ယဝ်ႉၵေႃႈတၢႆ၊ ပၼ်ႇၵႂႃႇပၼ်ႇမႃး။ ပေႃးတိုၵ်ႉမီးတၢႆၵိူတ်ႇ တၢႆၵိူတ်ႇယူႇၼႆႉ ပႆႇသမ်ႉပူၼ်ႉတုၵ်ႉၶလႆႈ။ ဢၼ်ၼႆႉပဵၼ်တႃၺၢၼ်ႇၽြႃးပဵၼ်ၸဝ်ႈ။ ပေႃးတႃၵူၼ်းႁဝ်းတႄႉ ထိုင်ယၢမ်းထွမ်ႇယၢမ်းငိၼ်း ထိုင်ပွင်ႇ တႃပုထုၸၼ်ႇ ဢၼ်ၼၼ်ႉ ယၢမ်းထွမ်ႇထမ်းတြႃး ၸင်ႇပွင်ႇလႆႈ။ ၵူၺ်းၵႃႈ ၸိူဝ်းဢၼ်ႁဝ်းမႃးၼင်ႈထွမ်ႇတြႃး ၽိုၵ်းၼႆႉ ပွင်ႇၸႂ်လူး။ ထဝ်ႈၸဵပ်းတၢႆ ပဵၼ်တုၵ်ႉၶ ႁဝ်းပွင်ႇၸႂ်ႁဝ်းယူႇ။ မၼ်းသမ်ႉလႆႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈႁၼ် သမ်ႉလႆႈႁၼ်၊ ဢမ်ႇၶႂ်ႈၶၢတ်ႇၶႂ်ႈယၢၼ် မၼ်းသမ်ႉလႆႈႁၼ်။ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းႁဝ်းလႆႈၽၢတ်ႇယၢၼ်ႁဝ်းဝႃႈ ဢမ်ႇမီးဝၼ်းပွၵ်ႈမႃးၶိုၼ်း၊ ပေႃးဝႃႈလႆႈၽၢတ်ႇ ဢမ်ႇၶႂ်ႈထူပ်း ၶႂ်ႈႁၼ် သမ်ႉလႆႈႁၼ်၊ ယၢမ်ႈလႆႈၽၢတ်ႇယၢၼ်ၵၼ်။ မၼ်းဢမ်ႇၶႂ်ႈယူႇႁူမ်ႈၵၼ်၊ မၼ်းဢမ်ႇလူဝ်ႇ ပဵၼ်ဢၼ်ၵူၼ်းဢမ်ႇလီ သမ်ႉလႆႈယူႇႁူမ်ႈၵၼ် ၸိူင်ႉၼၼ် ၵေႃႈပဵၼ်တုၵ်ႉၶ။ လွင်ႈဢၼ်ၸဵပ်းၵႅပ်ႈ ၸိူဝ်းၼႆႉၵေႃႈ ပဵၼ်တၢင်းတုၵ်ႉၶ။ ၶႂ်ႈလႆႈလႄႈ ဢမ်ႇလႆႈ၊ ၶႂ်ႈပဵၼ်လႄႈ ဢမ်ႇပဵၼ် ၸိူဝ်းၼႆႉၵေႃႈ ပဵၼ်တၢင်းတုၵ်ႉၶၶဝ်။ ဢၼ်ပေႃးမႃးႁူပ်ႉယေႃးၼႆႉ ဢၼ်ႁဝ်းၸပ်းပႅၼ်ႇၸပ်းၸွႆး ပိတ်းၸွႆးယူႇၼႂ်း ၶၼ်ႇထႃႇႁႃႈပႃးၼႆႉ ဢၼ်ၼႆႉပဵၼ်တၢင်းတုၵ်ႉၶ။ ဢၼ်ၼႆႉပွင်ႇဝႃႈ တုၵ်ႉၶသၸ်ႉၸႃႇ။ ပေႃးဝႃႈႁဝ်းႁူႉဝႃႈ တုၵ်ႉၶပဵၼ်ၸိူင်ႉၼႆ ပဵၼ်ၸိူင်ႉၼႆ ပွင်ႇဝႃႈႁဝ်းမီးပိင်ႇၺႃႇ ႁဝ်းမီးဝိၸႃႇယဝ်ႉ ၼႂ်းဢၼ်လႆႈထွမ်ႇလႆႈငိၼ်း ၼႂ်းဢၼ်လႆႈႁဵၼ်းႁူႉ။ ၵေႃႈလႆႈဝႃႈ ၸႂ်ႈငဝ်ႈႁၢၵ်ႈတုၵ်ႉၶ ဢၼ်ႁွင်ႉဝႃႈ သမုတယၼႆႉ ႁဵတ်ႇတုၵ်ႉၶ ႁဵတ်ႇတုၵ်ႉၶၼႆႉ ငဝ်ႈႁၢၵ်ႈမၼ်းမႃးလီလႃႈ၊ ငဝ်ႈႁၢၵ်ႈတႄႉတႄႉမၼ်း ငဝ်ႈႁၢၵ်ႈတႄႉတႄႉမၼ်းၼႆႉ ပဵၼ်ဢဝိၸ်ႉၸႃႇ ဢၼ်ဢမ်ႇႁူႉၼႆႉ ပဵၼ်ငဝ်ႈႁၢၵ်ႈလူင်မၼ်း။ ၵေႃႈၼႆဝႃႈ သင်လႄႈၼႆ တၼ်ႇႁႃႇ ဢၼ်ၽြႃးပဵၼ်ၸဝ်ႈႁေႃးဝႆႉၼႂ်းသုတ်ႉတၼ်ႇတႄႉဝႃႈ တၼ်ႇႁႃႇ တၼ်ႇႁႃႇသၢမ်ပိူင် ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ။ ၵႃႇမတၼ်ႇႁႃႇ ဢဝ်ဝႃႈ ၶႂ်ႈလႆႈၼႂ်း ဢၼ်လီႁၵ်ႉလီပႅင်း တၢင်းတႃ ႁူ ၶူႈလင် တၢင်းလိၼ်ႉ ၽူတ်ႉထပ်ႉၽ တၢင်းတူဝ် ၸိူင်ႉၼႆ ဢၼ်လီၶႂ်ႈလႆႈ ဢၼ်ၵဵပ်း ဢၼ်လီၵဵပ်း ဢၼ်လီၶႂ်ႈၵဵပ်း ၶႂ်ႈလႆႈ ၶႂ်ႈလူႇ ၼၼ်ႉႁွင်ႉဝႃႈ ၵႃႇမတၼ်ႇႁႃႇ။ ၽဝတၼ်ႇႁႃႇ ၶႂ်ႈမီး ၶႂ်ႈပဵၼ်၊ ဝိၽဝတၼ်ႇႁႃႇ ဢမ်ႇၶႂ်ႈမီး ဢမ်ႇၶႂ်ႈပဵၼ် ဢမ်ႇၶႂ်ႈလႆႈ။ ဢၼ်ၼၼ်ႉပဵၼ်ငဝ်ႈႁၢၵ်ႈတုၵ်ႉၶ။ ၵမ်းၼႆႉၵေႃႈ ပွင်ႇၸႂ်ယဝ်ႉ လႆႈယိၼ်းလႆႈထွမ်ႇမႃးယဝ်ႉ။ ၵမ်းၼႆႉမႃး ၼိရေႃးထ ၼိရေႃးထၼႆႉ ပွင်ႇဝႃႈ လပ်း တုၵ်ႉၶလပ်း တုၵ်ႉၶမွတ်ႇ တုၵ်ႉၶႁၢႆ။ ဢၼ်ၼၼ်ႉ တၼ်ႇႁႃႇၼၼ်ႉၼႃႇ လပ်းမွတ်ႇၵႂႃႇ၊ တၼ်ႇႁႃႇၼၼ်ႉ လပ်းမွတ်ႇယဵၼ်ႁၢႆၵႂႃႇ။ ဢၼ်တီႈသမုတယၼၼ်ႉ မၼ်းမီးမႃးလႄႈ ဢတ်ႉတ မီးမႃး ဢတ်ႉတ ဢတ်ႉတ လေႃးၽ မႃႇၼ သၢမ်ဢၼ်ၼႆႉၵေႃႈ ၶုပ်ႉၶဝ်ႈၼႂ်းတၼ်ႇႁႃႇၵၼ်။ ဢၼ်ႁဝ်းယိၼ်းယူႇဝူၼ်ႉဝၼ်းၼႆႉဝႃႈ ဢတ်ႉတ ဢတ်ႉတ ၸဝ်ႈၶူးဝႃႈလႄႈၵေႃႈ လၢတ်ႈထၢင်ႇၼႆႉ ပေႃးမၼ်းထဵဝ်ၵေႃႈ သွၼ်လွင်ႈၼႆႉ ဢတ်ႉတ ၵပ်းဢၼတ်ႉတၼႆႉ ယူႇၶေႃႈၽၢႆႇၽၢႆႇ။ ဢတ်ႉတ ပဵၼ်ငဝ်ႈႁၢၵ်ႈ မၼ်းပဵၼ်ငဝ်ႈ ပဵၼ်ႁဵတ်ႇဢၼ်ၼိုင်ႈ ပဵၼ်ႁဵတ်ႇတုၵ်ႉၶ။ ဢၼတ်ႉတသမ်ႉ ပဵၼ်ႁဵတ်ႇသုၶ ပဵၼ်ႁဵတ်ႇလီ ပၢၼ်။ ၼိရေႃးထ တုၵ်ႉၶ လႄႈ ဢွၵ်ႇတီႈလႂ်ၵေႃႈ ဢွၵ်ႇတီႈပၢၼ်ယဝ်ႉ။ ဢဝ်သမုတယ ဢဝ်ငဝ်ႈႁၢၵ်ႈမၼ်းဢွၵ်ႇပႅတ်ႈလႄႈၵေႃႈ ဢွၵ်ႇတီႈပၢၼ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းပွင်ႇၸႂ်ဝႃႈ ဢေႃႈ ၼိရေႃးထ ပဵၼ်တီႈၵတ်းယဵၼ်။ ႁဝ်းမႃးၽိုၵ်းၵျၢင်ႉၵၼ်ၵေႃႈ တွၼ်ႈတႃႇလႄႈ ဢွၵ်ႇတီႈၵတ်းယဵၼ်၊ ၸႂ်ႁဝ်းၵတ်းယဵၼ် ၸႂ် ဝၼ်းတၢႆယဝ်ႉ ၸင်ႇလႆႈၵတ်းယဵၼ်ၼႃႇ။ ပေႃးမၼ်းတိုၵ်ႉမီးၸီႇဝိတၼႆႉ ႁဝ်းၵတ်းႁဝ်းယဵၼ် ဢမ်ႇမႆႈဢမ်ႇၶီ ဢၼ်ၼၼ်ႉပဵၼ်ၼိပ်ႉပၢၼ်ႇ။ ဢၼ်ၼၼ်ႉ မႃးထႅင်ႈ မၵ်ႉၵၼႆႉ ဢၼ်ဝႃႈမႃးပဵၼ် မၵ်ႉၵၼႆႉ သဵၼ်ႈတၢင်း ပေႃးဝႃႈ သဵၼ်ႈတၢင်းသၢႆၵၢင် သဵၼ်ႈတၢင်းသၢႆၵၢင်။ ႁဝ်းမႃးၽိုၵ်းၵျၢင်ႉၵၼ်ၸွမ်း သဵၼ်ႈတၢင်းသၢႆၵၢင်။ ၶေႃႈထီႉၼိုင်ႈၵေႃႈဝႃႈမႃး သမ်ႇမႃႇတိတ်ႉထိ ႁၼ်ထုၵ်ႇမႅၼ်ႈၸိုဝ်ႈသႂ် သမ်ႇမႃႇသင်ႇၵပ်ႉပ ပူၼ်ႉႁူႉထုၵ်ႇမႅၼ်ႈၸိုဝ်ႈသႂ်။ ဢဝ်သွင်ဢၼ်ၼၼ်ႉ ဢဝ်သွင်ဢၼ်ၼၼ်ႉ ဢၼ်ပဵၼ်ပိၺ်ႇၺႃႇၼၼ်ႉ မၼ်းႁွင်ႉဝႃႈ ပိၺ်ႇၺႃႇမၵ်ႉၵ ပိၺ်ႇၺႃႇမၵ်ႉၵၼၼ်ႉ ဢွၼ်ႁူဝ်ထူဝ်းၼႃႈသေ ၽိုၵ်း ၽႄႈတႅၼ်းၵႂႃႇ ႁႂ်ႈပေႃးၶိုၼ်ႈယႂ်ႇၵႂႃႇ ႁႂ်ႈပေႃးတႅပ်းပႅတ်ႈဢတ်ႉတ ပဵၼ်ငဝ်ႈႁၢၵ်ႈတုၵ်ႉၶၼႆႉ ႁႂ်ႈပေႃးလပ်းမွတ်ႇယဵၼ်ၵႂႃႇ။ ၼႂ်းၸိူဝ်းၼၼ်ႉၵေႃႈ ႁႂ်ႈပေႃးတႅပ်းလႆႈလႄႈ ဝိၸိၵိတ်ႉသႃႇ သၵ်ႉၵႃႇယတိတ်ႉထိ လႄႈ ၵိလေႇသႃႇ ဢၼ်ပဵၼ်သင်ယုတ်ႈ ဢၼ်ပဵၼ် လေႃးၽ တေႃးသ မေႃးႁ ၸဝ်ႈၵႂႃႇၸိူဝ်းၼၼ်ႉၵေႃႈ ယဵၼ်ႁၢႆၵႂႃႇ ၶၢတ်ႇၵႂႃႇ ၵမ်း ပဵၼ်ၵမ်း ပဵၼ်ၵမ်း တေႃႇပေႃးထိုင်တီႈသုတ်း ႁဝ်းမႃးၽိုၵ်းပိၺ်ႇၺႃႇၼႆႉ ၽိုၵ်းတႃႇတေ တတ်းပႅတ်ႈ ၵိလေႇသႃႇ။ လႄႈ ဢဝိၸ်ႉၸႃႇ ဢမ်ႇႁူႉ ဢမ်ႇႁူႉ သၸ်ႉၸႃႇသီႇပိူင် ဢမ်ႇႁူႉ ဢတိတ်ႈဢၼ်ပူၼ်ႉမႃး၊ ဢတိတ်ႈဢၼ်ပူၼ်ႉမႃးၼၼ်ႉ ဢမ်ႇႁူႉ။ ပေႃးဢမ်ႇႁူႉၵေႃႈ ဢမ်ႇၸၢင်ႈ ဢမ်ႇမီးပိၺ်ႇၺႃႇ တႃႇတေႁႃတၢင်းဢွၵ်ႇ။ ပေႃးလႆႈတၢႆၵိူတ်ႇ တၢႆၵိူတ်ႇမႃး ဢမ်ႇႁူႉ။ ပေႃးဢမ်ႇႁူႉၼႆၵေႃႈ ဢမ်ႇၸၢင်ႈႁႃတၢင်းပူၼ်ႉမၼ်း။ ဢၼ်ၼႆႉၼႆႉ ႁဝ်းမႃးၽိုၵ်းပဵၼ် ၽူႈႁူႉႁၼ် ၽူႈႁူႉ ၽူႈႁၼ်။ ႁဝ်းႁူႉဝႃႈ ႁဝ်းၼၼ်ႉလႄႈ တၢႆၵိူတ်ႇ တၢႆၵိူတ်ႇမႃး ၼပ်ႉပွၵ်ႈမၼ်းဢမ်ႇပေႃးလႆႈ ၼပ်ႉပွၵ်ႈမၼ်းဢမ်ႇလႆႈ။ ဢၼ်ၼႆႉပဵၼ်ဝိၸ်ႉၸႃႇ ပဵၼ်ပိၺ်ႇၺႃႇဢၼ်ၼိုင်ႈ။ ဢဝိၸ်ႉၸႃႇၼၼ်ႉလႄႈႁူႉ၊ ဝိၸ်ႉၸႃႇၼၼ်ႉလႄႈႁူႉ၊ ပိၺ်ႇၺႃႇၼၼ်ႉလႄႈႁူႉ။ သမ်ႉႁူႉထႅင်ႈ ဢမ်ႇႁူႉထႅင်ႈ ပိတ်ႉၸုပၢၼ်ႇယၢမ်းလဵဝ်။ ပိတ်ႉၸုပၢၼ်ႇယၢမ်းလဵဝ်ၼႆႉ ႁဵတ်းသင်ယူႇ ဢမ်ႇႁူႉ၊ ႁဵတ်းဢၼ်ဢမ်ႇလီ သမ်ႉတေလႆႈၵႂႃႇတီႈၶိင်ၼႆႉ ဢမ်ႇႁူႉ။ ဢၼ်ၼႆႉႁွင်ႉ ဢဝိၸ်ႉၸႃႇ။ ဢၼ်ၼၼ်ႉ ဢၼ်ပေႃးလၢတ်ႈဝႃႈ ဢၼ် သိုဝ်ႈ ဢဝ်ႁဵတ်း ဢၼ်ၽိတ်းသေ တိုဝ်းၵမ် ဢၼ်သိုဝ်ႈတႄႉတႄႉၼၼ်ႉ မၼ်းၼမ်ႁႂ်ႈၽိုၵ်းပတိပတ်ႉ ဢၼ်သိုဝ်ႈ ပဵၼ်ဢၼ်သိုဝ်ႈ ဢၼ်ၸႂ်ႈၼႃႇ ပႆႇလႆႈႁူႉ သၸ်ႉၸႃႇသီႇပိူင်ၼၼ်ႉ ဢဝ်ႁဵတ်းဢၼ်ၽိတ်းသေ ငိူင်ႉဝႄႈလႄႈ ဢၼ်သိုဝ်ႈ ဢဝ်ႁဵတ်းဢၼ်ၽိတ်းသေ ငိူင်ႉဝႄႈလႄႈ ဢၼ်ၽိတ်းသမ်ႉ ဢဝ်ႁဵတ်းဢၼ်တိုဝ်းၵမ်သေ ႁဵတ်းၸွမ်း ၵေႃႈလႄႈ ႁဝ်းမႃး ၽိုၵ်းပဵၼ်ၽူႈမီးဝိၸႃႇ မီးပိၺ်ႇၺႃႇ ဢၼ်သိုဝ်ႈၼၼ်ႉ ႁဵတ်းၸွမ်း မၼ်းၼမ် ယဝ်ႉၵေႃႈ ၽိုၵ်းတူၺ်းၼႂ်းတူဝ်ၶၼ်ႇထႃႇႁဝ်း ၽိုၵ်းၽႄႈတိူၼ်းပိၺ်ႇၺႃႇ ဢၼ်ယၢင်ႇပေႃးဝႃႈ ဢူဝ်ႈ ထိုင်ဢၼ်တႃႇ ထိုင်ဢၼ်တႃႇ ဢၼ်သိုဝ်ႈဢၼ်သဝ်း ႁဵတ်းၸွမ်း ၽိုၵ်းသေႁဵတ်းၸွမ်း ၵေႃႈ ဝိၸႃႇပိၺ်ႇၺႃႇ ယၢမ်းလဵဝ်ၼႆႉ ႁဝ်းႁူႉ ႁဝ်းမေႃ ပွင်ႇၸႂ် ၼႂ်းပိတ်ႉၸပၢတ်ႈ ယၢမ်းလဵဝ် သမ်ႉလႆႈႁူႉလႆႈ ဢၼ်ပူၼ်ႉမႃး ၼႂ်းမိူဝ်းၼႃႈ ဢမ်ႇႁူႉ ပူၼ်ႉမႃး ဢမ်ႇႁူႉ မိူဝ်းၼႃႈၵေႃႈ ဢမ်ႇႁူႉ။ ပူၼ်ႉမႃး လႆႈတၢႆၵိူတ်ႇ ပဵၼ်မူ ပဵၼ်မႃ ပဵၼ်မႅဝ်းမႃး လႆႈမိူဝ်း လႆႈၵႂႃႇမိူဝ်း ဢပႄႇယသီႇၽုမ်ႇမႃး ၵႂႃႇမိူဝ်းၽီမိူဝ်းၵူၼ်း ပၼ်ႇၵႂႃႇပၼ်ႇမႃးယူႇ ဢမ်ႇႁူႉ။ သမ်ႉလႆႈတၢႆၵိူတ်ႇလႄႈ ပဵၼ်သင်ၵေႃႈ ဢမ်ႇႁူႉ ဢမ်ႇႁူႉဢတိတ်ႈ ဢမ်ႇႁူႉဢၼႃႇၵူတ်ႉ။ မႃးၽိုၵ်းပဵၼ်ၽူႈႁူႉယဝ်ႉ ၽိုၵ်းပဵၼ်ၽူႈႁူႉယဝ်ႉၼႆႉ ၽိုၵ်းပဵၼ်ထွၼ်ပႅတ်ႈ ဢဝိၸႃႇ ဢဝ်ဝိၸႃႇ ဢဝ်ပိၺ်ႇၺႃႇ ၶဝ်ႈမႃးတႅၼ်း ဢၼ်လႆႈၵႂႃႇတၢင်းလဵဝ် မႄးၽိုၵ်းၸိင်ႇတႅၼ်း မႄးၽိုၵ်းၸိင်ႇတႅၼ်း မႄးတူဝ်မႄးၸႂ်ႁဝ်း ဢၼ်ဢမ်ႇယၢမ်ႈထွမ်ႇယၢမ်ႈယိၼ်း ဢမ်ႇယၢမ်ႈႁူႉ ၵေႃႈလႆႈႁူႉ ၽိုၵ်းသမ်ႉဢဝ်သင် ၽိုၵ်းဢဝ်ပိၺ်ႇၺႃႇ ဢဝိၸႃႇၼႆႉ ၽိုၵ်းပႅတ်ႈဢဝိၸႃႇ ၸိင် ၽိုၵ်းၸိင်တႅၼ်းတီႈဢဝိၸႃႇ ႁႂ်ႈပဵၼ်ၽူႈမီးဝိၸႃႇ မီးပိၺ်ႇၺႃႇ လႄႈ တေလႆႈႁူႉႁၼ်ထမ်းတြႃးၵႂႃႇ ၼႂ်းမိူဝ်းၼႃႈ တေႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ ၼႂ်းမိူဝ်းၼႃႈ ဢၢင်ႈ ပေႃးဝႃႈ ႁဝ်းၽိုၵ်း ပဵၼ်ၽူႈမီးပိၺ်ႇၺႃႇ မီးဝိၸႃႇဝႃႈ สิ่งที่ได้พูดมาในวันนี้ก็คือ อวิชชา ความไม่รู้ อวิชชาแปลว่าความไม่รู้ ไม่รู้แจ้ง ไม่รู้จริง ไม่รู้ในอริยสัจสี่ ทุกข์ สมุทัย นิโรธ มรรค ไม่รู้จักทุกข์ ไม่รู้เหตุแห่งทุกข์ ไม่รู้ความดับทุกข์ ไม่รู้หนทางปฏิบัติ เพื่อให้ถึงความดับทุกข์ ชื่อว่าอวิชชา พวกเราที่มาจากนครสวรรค์ ၵေႃႈပဵၼ်ၽူႈသိၵ်ႉသႃႇ ၶမ်းသွၼ်ၶွင်ၽြႃးပုတ်ႉထၸဝ်ႈ ၶမ်းသွၼ်ၶွင် လူင်ပေႃႈထီႇယူႇလႄႈ ၵေႃႈၶုင်ၸႃႉၶဝ်ႈၸႂ် ၼႂ်းလွင်ႈဝိၸႃႇ ဢဝိၸႃႇ လွင်ႈပိၺ်ႇၺႃႇ ၵေႃႈ လူင်ပေႃႈဝႆႉ လႆႈၼႅၼ်ႈ ပိၺ်ႇၺႃႇ လႆႈၸႂ် ပေႃႉၸၼၼ်ႉၵေႃႈ ၶေႃႁႂ်ႈၶဝ်ႈၸႂ်ဝႃႈ တီႈၽူတ်ႉမႃးပဵၼ်ၽႃႇသႃႇထႆးယႂ်ႇ ၵေႃႈၽူတ်ႉၵဵဝ်ႇၵပ်းလွင်ႈ ဢဝိၸႃႇ လႄႈ ဝိၸႃႇ ၶႂၢမ်းႁူႉ ဢဝိၸႃႇ ၶႂၢမ်းမႆႈႁူႉ ၶႂၢမ်းမႆႈႁူႉ ၵေႃႈၶိုဝ်း မႆႈႁူႉဢရိယသၸ်ႉသီႇ၊ ဝိၸႃႇ ၵေႃႈၶိုဝ်း ၶႂၢမ်းႁူႉ ႁိုဝ် ပိၺ်ႇၺႃႇ ႁူႉဢရိယသၸ်ႉသီႇၼၼ်ႉဢေႇ။ ယၢမ်းလဵဝ်ႁဝ်းမႃး ႁဵၼ်းႁူႉယဝ်ႉ သၸ်ႉၸသီႇပိူင် ႁူႉၸၵ်းတုၵ်ႉၶ ႁူႉၸၵ်းသမုတယ ႁူႉၸၵ်းၼိရေႃးထ ႁူႉၸၵ်းသဵၼ်ႈတၢင်း တႃႇတေၽိုၵ်းၵျၢင်ႉၵမ်ၵႂႃႇ လီငၢမ်းယဝ်ႉ။ ထမ်းတြႃး ဢၼ်လႆႈလၢတ်ႈမႃးၼႆႉၵေႃႈ ဢဝ်သႂ်ႇဝႆႉၼႂ်း ဢူၵ်းၼႂ်းၸႂ်သေ ပေႃးထိုင်ၶၢဝ်းၼႃႈမႃးၼႆႉ သိုပ်ႇႁေႃးထႅင်ႈ။ ယၢမ်းလဵဝ်ၵေႃႈ ၼၼ်ႉ သေထွၼ် ထွၼ် ယဝ်ႉၵေႃႈ ဝူၼ်ႉၸူမ်း တွင်းၸူမ်း တေလႆႈၵႂႃႇၵေႃႈ တူၺ်းယူႇတီႈသႂ် မၼေႃးဝိၺ်ႇၺၢၼ်ႇ ယၢပ်ႇယဵၼ် ဢဝ်တႃၺၢၼ်ႇပိၺ်ႇၺႃႇ သမႃႇတိထိၼၼ်ႉ ပႂ်ႉတူၺ်းတီႈၸႂ်ႁူႉ မၼေႃးဝိၺ်ႇၺၢၼ်ႇ ဢီႈသင်ပေႃႇၶိုၼ်ႈမႃးၵေႃႈ ဝူၼ်ႉဝႃႈပဵၼ်ဢၼတ်ႉတ။ ၶႂ်ႈလပ်းၶႂ်ႈၼွၼ်းယူႇၵေႃႈ ပေႃးဢမ်ႇဢုပ်ႉပိူင်ႇၽွင်ႈလႆႈ ပဵၼ်ဢၼတ်ႉတ။ ၸႂ်ၽူင်ႉၸႂ်ပိဝ်ၵေႃႈ ဝူၼ်ႉဝႃႈပဵၼ်ဢၼတ်ႉတ။ ႁၼ်တုၵ်ႉၶၸဵပ်းၵႅၼ်ႇပေႃႇမႃးၵေႃႈ ဝူၼ်ႉဝႃႈပဵၼ်ဢၼတ်ႉတ။ ဢဝ်မႃးပဵၼ်ၵဝ်ၶွင်ၵဝ် ၵွပ်ႈပိူဝ်ႈသင်လႄႈ သင်ဝူၼ်ႉဢၼတ်ႉတၼႃႇ ၵွပ်ႈပိူဝ်ႈဝႃႈ မၼ်းပဵၼ်ထမ်း ထမ်းတင်းသဵင်ႈတင်းလူင်ၵေႃႈ မႃးဢုပ်ႇၸွမ်းပဵၼ်ဢၼတ်ႉတတူဝ်လဵဝ်။ ပေႃးႁၼ်ဢၼတ်ႉတ ပွင်ႇၸႅင်ႈလႅင်းဢၼတ်ႉတၵေႃႈ ပွင်ႇဝႃႈႁၼ်ထမ်းတြႃး။ ဢၼ်ၼၼ်ႉမႃးၽိုၵ်းၼႆဝႃႈ တႃႁၼ်ထမ်းတြႃး။ ထမ်းတြႃးၼႆႉ မီးၼမ်ၼႃႇ။ ဢၼ်မႃးၽိုၵ်းယူႇၼႂ်းတႃႁၼ်ထမ်းတြႃး သၸ်ႉၸႃႇသီႇပႃး တႃႁူႉႁၼ်သၸ်ႉၸႃႇသီႇပႃး ဢၼ်ၼၼ်ႉမႃး ပေႃးႁၼ်ဢၼတ်ႉတၼႆၵေႃႈ ပွင်ႇဝႃႈႁဝ်းႁၼ်သၸ်ႉၸႃႇသီႇပႃးယဝ်ႉ။ ပေႃးႁၼ်သၸ်ႉၸႃႇသီႇပႃးၼႆၵေႃႈ ပွင်ႇဝႃႈ တၢင်းတုၵ်ႉၶပူၼ်ႉဝႆႉယဝ်ႉ တွၼ်ႈၼၼ်ႉ မၼ်းၵိုတ်းထႅင်ႈၼမ်ယဝ်ႉ။ ၵွပ်ႈၼႆ မႃးတူၺ်းဝႆႉတီႈႁူဝ်ၸႂ် ပၵ်းဝႆႉတူၺ်းတီႈၸႂ်ႁူႉ ဢဝ်သမႃႇတိထိၼႆႉ ဝၢင်းမႃးပဵၼ်မၵ်ႉဢၵႃႇၶေႃႈထီႉၼိုင်ႈ လႄႈ မၵ်ႉဢၵႃႇၶေႃႈထီႉသွင် သမႃႇသင်ႇၵပ်ႉပ ဝူၼ်ႉႁူႉ ႁူႉသင် ႁူႉဝႃႈပဵၼ်ဢၼတ်ႉတ ႁူႉဝႃႈၸဵပ်းၸဵပ်းၼၼ်ႉ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၵွပ်ႈပိူဝ်ႈတႃႇတေပွႆႇဝၢင်းဢၼတ်ႉတၼႆႉ ပဵၼ်ငဝ်ႈႁၢၵ်ႈတုၵ်ႉၶ သင်ဝူၼ်ႉဝႃႈပဵၼ်ဢၼတ်ႉတ ႁွင်ႉဝႃႈဢဝ်ဢၼတ်ႉတ တိုၵ်းပႅတ်ႈဢတ်ႉတ ဢဝ်ဢၼတ်ႉတ တေႃႇသူႈတိုၵ်းတေႃးပႅတ်ႈဢတ်ႉတ လႄႈၵေႃႈ ၸိူင်ႉၼၼ်လႄႈ ႁႂ်ႈဢွၼ်ၵၼ် မၼ်းၶတ်းၸႂ် ၵႂႃႇပၼ်မၼ်း ဢဝ်လိၵ်ႈဝူၼ်ႉ ႁၼ်ၸဵပ်းၵႅၼ်ႇ တူၵ်းတွၼ်ႈၼဵၵ်းသၢၼ်ႇ ႁၼ်သင်ဢွၵ်ႇမႃးၵေႃႈယဝ်ႉ ဢဝ်လိၵ်ႈဝူၼ်ႉ ဝႃႈပဵၼ်ဢၼတ်ႉတႃႉ။